မူႇၸုမ်းၸိူဝ်းဢၼ်လုၵ်ႉၽိုၼ်ႉသၢၼ်ၶတ်းမၼ်းယူႇ သွင်မူႇသွင်ၸုမ်းၸိူဝ်းၼၼ်ႉတႄႉၵေႃႈ ႁူမ်ႈဝႃႈယဵၼ်လူင်းယဝ်ႉ ဝႃႈၼႆသေတႃႉၵေႃႈ မိူၼ်ၸိူင်ႉၼင်ႇ သိုၵ်းယၢင်းလႅင်ၶဝ်လႄႈသင်၊ သိုၵ်းယၢင်းၽိူၵ်ႇၶဝ်လႄႈသင်၊ သိုၵ်းၶၢင်လႄႈသင်၊ သိုၵ်းရၶႅင်ႇ AA ၶဝ်ၸိူဝ်းၼႆႉလႄႈသင်၊ သိုၵ်းၶျၢင်းၶဝ်ၸိူဝ်းၼႆႉလႄႈသင် ၸိူဝ်းၼႆႉသမ်ႉ ၶိုင်ႁႃၽၢၼ်ႇမိုဝ်းၵၼ်ဝႆႉယူႇ တႄႉတႄႉဝႃႈၼၼ်ၶႃႈယဝ်ႉ။ ပေႃးၶႃႈၶိုၼ်းမႃးတူၺ်းၶိုၼ်း ၶေႃႈၵႂၢမ်းထုၼ်းမျၢတ်ႈၼႆႉ ဢၼ်မၼ်းလႆႈၸတ်းႁဵတ်းၵႂႃႇ ပၢင်ပွႆးယႂ်ႇလမ်းလူင် တေႃႇၼႃႈတပ်ႉသိုၵ်းမၼ်းသေ မွၵ်ႇလၢတ်ႈၶေႃႈၵႂၢမ်းၵႂႃႇၼၼ်ႉၼၼ်ႉ မၼ်းတႄႉၵေႃႈ လႆႈပိုၼ်ၽၢဝ်ႇတႅၵ်ႇလႅင်းၵႂႃႇဝႆႉဝႃႈ တေဢၼ်တိုၵ်းတေႃးၸူး ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၵႂႃႇ တေႃႇထိုင်တီႈယွတ်ႈႁွတ်ႈတီႈပၢႆ ဝႃႈၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး မိူၼ်ၸိူင်ႉၼင်ႇ PDF မၼ်းတလေးၶဝ်ၸိူဝ်းၼႆႉၵေႃႈ လႆႈပိုၼ်ၽၢဝ်ႇမိူၼ်ၵၼ်တင်း တပ်ႉသိုၵ်းရၶႅင်ႇ AA ၶဝ်ၵႂႃႇ ဝႃႈၼႆၶႃႈဢေႃႈ။ ဢၼ်ပိူၼ်ႈၼႆလႄႈ ပေႃးၶႃႈၶိုၼ်းမႃးတူၺ်းၶိုၼ်း ဢဵၼ်ႁႅင်းၸုမ်းလုၵ်ႉၽိုၼ်ႉ ဢၼ်တေလုၵ်ႉၽိုၼ်ႉတေႃႇသူႈၸူး ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈယူႇၼႆၼႆႉ တေလႆႈဝႃႈ တိုၵ်ႉၵိုတ်းတင်းၼမ်တင်းလၢႆၵူၺ်းသေဢမ်ႇၵႃး တပ်ႉၸုမ်းဢဵၼ်ႁႅင်းယႂ်ႇ သိုၵ်းယၢင်းၶဝ်ၸိူဝ်းၼႆႉလႄႈသင်၊ သိုၵ်းၶၢင်ၶဝ်ၸိူဝ်းၼႆႉလႄႈသင်၊ သိုၵ်းရၶႅင်ႇ AA ၶဝ်ၸိူဝ်းၼႆႉလႄႈသင် ႁူမ်ႈဝႃႈ ၽၢႆႇၼႂ်းမိူင်းၶႄႇၶဝ်ၼႆႉၼႆႉ ပဝ်ႇႁူႉၶဝ်ဝႆႉဝႃႈ ၵိုတ်းယိုတ်းပၢင်တိုၵ်းတေႃႇၵၼ်တင်း ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈသေ ဢုပ်ႇၵုမ်ၵၼ်လီလီ ဝႃႈၼႆသေတႃႉၵေႃႈ မုၵ်ႉၸုမ်းၸိူဝ်းၼႆႉတႄႉ ဢမ်ႇပေႃးထွမ်ႇၽၢႆႇၼႂ်းမိူင်းၶႄႇၵႃႈႁိုဝ် ၵူမ်ႈၼႃႈၵူမ်ႈတႃၶဝ်သေ ႁဵတ်းၸွမ်းၼင်ႇ တၢင်းယိူင်းဢၢၼ်းၽႅၼ်ၵၢၼ်ၶဝ် မီးဝႆႉယူႇၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးတူၺ်းၶိုၼ်း မိူၼ်ၸိူင်ႉၼင်ႇ တပ်ႉသိုၵ်းရၶႅင်ႇ AA ၶဝ်ၵေႃႈ မၼ်းၸမ်ႁွတ်ႈထိုင် ပဝ်ႉမၢႆယိူင်းဢၢၼ်းမၼ်းယဝ်ႉလႄႈ တႃႇတေၶဵဝ်ႈယွမ်းယွၼ်ႇၵႂႃႇငၢႆႈငၢႆႈၵေႃႈ တိုၼ်းဢမ်ႇမီး။ ပေႃးမႃးတူၺ်းၶိုၼ်း တပ်ႉသိုၵ်းၶၢင် KIA ၶဝ်ၵေႃႈ မၼ်းႁုပ်ႈယိုတ်းဢဝ်လႆႈ ၼႃႈတီႈၼႂ်းၸႄႈမိူင်းမၼ်းၸိူဝ်းၼႆႉၼၼ်ႉ ပဵၼ်ဝႆႉၼႃႈတီႈမွၼ်းမၢၵ်ႈ တင်းၼမ်တင်းလၢႆၼၼ်ႉၶႃႈယဝ်ႉ။ ၶဝ်ၼႆႉၵေႃႈ တိုၵ်ႉသိုပ်ႇတိုၵ်းၸူး ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈသေ ယိူင်းဢၢၼ်းဢဝ်ႁႂ်ႈၸႄႈမိူင်းၶဝ်ၼႆႉ လွတ်ႈလႅဝ်းၵႂႃႇ တႂ်ႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၼၼ်ႉၶႃႈယဝ်ႉ။ သိုၵ်းယၢင်းလႅင်ၶဝ်ၵေႃႈ ႁူမ်ႈဝႃႈ ၶဝ်ဢမ်ႇလႆႈတၢင်းၸွႆႈထႅမ် ၶိူင်ႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်း တီႈၽၢႆႇတပ်ႉသိုၵ်းၵိဝ်းပႃႉၶဝ် မိူၼ်မိူဝ်ႈၵဝ်ႇၵဝ်ႇယဝ်ႉ ဝႃႈၼႆသေတႃႉၵေႃႈ မူႇၸုမ်းၶဝ်ၵေႃႈ ၼႅတ်ႈၶဝ်ႈႁႃႁူမ်ႈႁွမ်း မူႇၸုမ်းယႂ်ႇ မူႇၸုမ်းလူင်ၶဝ် ၸိူဝ်းၸႃႉဢၼ်လုၵ်ႉၽိုၼ်ႉတေႃႇသူႈၸူး ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်သေ ထူဝ်းဢဵၼ်ႁႅင်းသိုၵ်းၸူး ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈယူႇ ယႂ်ႇယႂ်ႇၼၼ်ႉၶႃႈယဝ်ႉ။ မူႇၸုမ်းသိုၵ်းယၢင်းၽိူၵ်ႇလႄႈသင် ယဝ်ႉၵေႃႈ သိုၵ်းၶျၢင်းၶဝ်လႄႈသင် ၸိူဝ်းၼႆႉၵေႃႈ တိုၵ်ႉပၢႆႈၼိူဝ်သဵၼ်ႈတၢင်းၵၢၼ်လုၵ်ႉၽိုၼ်ႉသေ တိုၵ်းတေႃးၸူး ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ယူႇမိူၼ်ၵၼ်လႄႈ ၼိုင်ႈၵေႃႈ မိူၼ်ၸိူင်ႉၼင်ႇ ၸုမ်း NUG PDF ၶဝ်ၸိူဝ်းၼႆႉၵေႃႈ တိုၵ်ႉပၢႆႈၼိူဝ်သဵၼ်ႈတၢင်းၵၢၼ်လုၵ်ႉၽိုၼ်ႉၸူးၶဝ်ယူႇမိူၼ်ၵၼ်လႄႈ ၶဝ်တေၵႄႈလိတ်ႈလႆႈပၼ်ႁႃၸိူဝ်းၼႆႉၵေႃႈ မၼ်းဢမ်ႇပႆႇၸႂ်ႈငၢႆႈငၢႆႈလႄႈ ဝႃႈလူဝ်ႇတၢင်းၵမ်ႉယၼ် ၽၢႆႇတၢင်းၼွၵ်ႈမိူင်းၶဝ် တင်းၼမ်တင်းလၢႆသေ သိုဝ်ႉဝႆႉၶိူင်ႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်း ပိူဝ်ႈတႃႇတေတေႃႇသူႈၸူး တပ်ႉၸုမ်းလုၵ်ႉၽိုၼ်ႉၸိူဝ်းၼႆႉ တင်းၼမ်တင်းလၢႆယူႇၼႆၼၼ်ႉၶႃႈယဝ်ႉ။ ႁူးႁူဝ်လူင်ၸိူဝ်းၼႆႉ ၼင်ႇႁိုဝ်တေဢိုတ်းလႆႈတွၼ်ႈတႃႇၶဝ်ၸိူဝ်းၼၼ်ႉလႄႈသင် မူႇၸုမ်းၸႃးၽႅၼ်ႉၼွင် ဢၼ်မီးဝႆႉယူႇၼႂ်းမိူင်းႁူမ်ႈတုမ်မိူင်းမၢၼ်ႈသေ ဢၼ်ၶၢႆၼႃႈၶၢႆတႃၶဝ်ယူႇၸိူဝ်းၼၼ်ႉၵေႃႈ ၼင်ႇႁိုဝ်တေၵႅတ်ႇၶႄလႆႈ ၽေးၶဵၼ်တၢင်းၼွၵ်ႈ ယႃႇပေမႃးၵဝ်းၼႂ်းမိူင်းၶဝ်ၸိူဝ်းၼၼ်ႉၵေႃႈ ၼႅတ်ႈႁူမ်ႇၼႅတ်ႈတူမ်ၵူႈၽၢႆႇၽၢႆႇၼၼ်ႉၶႃႈယဝ်ႉ။ ၼင်ႇႁိုဝ်တေလႆႈလွင်ႈၵမ်ႉယၼ် ၽၢႆႇၼႂ်းမိူင်းၶႄႇၶဝ် ႁဵတ်းတွၼ်ႈတႃႇၸိုင်ႈမိူင်း မိူင်းႁူမ်ႈတုမ်မိူင်းမၢၼ်ႈ ဢၼ်မၼ်းၵႂၢင်ႈထိင်းဝႆႉယူႇၼႆၼၼ်ႉၵေႃႈ လုၵ်ႈၼွင်ႉပွင်ပၢႆမၼ်း ဢၼ်တေလႅပ်ႈသၢၼ်ၶတ်းၵၼ်တင်း ၽၢႆႇၼႂ်းမိူင်းၶႄႇၸိူဝ်းၼၼ်ႉၵေႃႈ ၶၢမ်ႇပူတ်းပႅတ်ႈ ၶၢမ်ႇၺွပ်းၸွၵ်းပႅတ်ႈ ၶၢမ်ႇယၢင်ႈၶႃႈပႅတ်ႈၸိူဝ်းၼႆႉၵေႃႈ မီးဝႆႉလၢႆၵေႃႉလၢႆၵူၼ်းၼၼ်ႉၶႃႈယဝ်ႉ။ ၵႂၢမ်းသိုဝ်ႈသိုဝ်ႈငၢႆႈငၢႆႈၵေႃႈ ၼင်ႇႁိုဝ်သရေႇၼႃႈတႃလူင်မၼ်း ပေႃးတေဢမ်ႇလႆႈလူႉ မိူင်းပေႃးတေဢမ်ႇလႆႈၵူၼ်ႇလႆႈပင်းၵႂႃႇၸိူဝ်းၼၼ်ႉၵေႃႈ လႆႈၵွတ်ႇဝႆႉၶႃလူင်ပေႃႈလဵင်ႉမၼ်း ဢၼ်ႁဵတ်းၽီသွင်ၼႃႈၽႃႉသွင်ၶူမ်းၼၼ်ႉဝႆႉယူႇၼႆ ႁဝ်းၶႃႈထတ်းႁၼ်ဝႆႉၼင်ႇၼႆၶႃႈဢေႃႈ။ ၸွမ်းၼင်ႇၶေႃႈထတ်းသၢင်ဢၼ်မီးဝႆႉဝႃႈ ဢၼ်ႁဵတ်းၽီသွင်ၼႃႈၽႃႉသွင်ၶူမ်းၼႆၼၼ်ႉ တေသုတ်းယဝ်ႉၵႂႃႇတီႈၼႆႈၶႃႈ။ လိုၼ်းသုတ်း ယွၼ်းသူးႁႂ်ႈ ၽူႈပႂ်ႉႁပ်ႉထွမ်ႇၶွင်ႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ယဝ်ႉၵေႃႈ တေဢမ်ႇလႆႈယူႇၽၢႆႇတႂ်ႈၶႄႇလႄႈရတ်ႉသျႃး၊ ႁဝ်းတေပဵၼ်ၵိူင်းဢမ်းၼၢတ်ႈၶွင်ႁဝ်းထႅင်ႈၵိူင်းၼိုင်ႈ တႃႇယူးရူပ်ႉ။ ယွၼ်ႉၼၼ်လႄႈ ၸင်ႇဝႃႈ ၶဝ်ၸၢင်ႈၸႂ်ႉႁႅင်းသိုၵ်းယူးရူပ်ႉၼႆႉ ၶဝ်ႈမႃးတီႈၼႆႈ။ ပေႃးႁႅင်းသိုၵ်းယူးရူပ်ႉ ၶဝ်ႈမႃးတီႈၼႆႈၼႆ ယွၼ်ႉပိူဝ်ႈ ယူးရူပ်ႉ တီႈတေၶဝ်ႈမႃးၼၼ်ႉ မၼ်းဢမ်ႇၸႂ်ႈၶဝ်ႈမႃးၼႂ်းၼမ်းၼႃႇတူဝ်ႇၼႃႇ၊ ယဝ်ႉၵေႃႈ ဢမ်ႇတဵမ်ၶဝ်ႈမႃးၼႂ်းၼမ်းၸၢတ်ႈၸိုင်ႈလုမ်ႈၾႃႉ၊ မၼ်းတေၶဝ်ႈမႃးၼႂ်းၼမ်းယူးရူပ်ႉ။ ၵမ်းၼႆႉ ပေႃးဝႃႈ ဢီႇရၢၼ်းၼႆႉ ယိုဝ်းသႂ်ႇသိုၵ်းယူးရူပ်ႉၼႆ သိုၵ်းယူးရူပ်ႉလႄႈတင်းတႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ တေမီးယူႇလၢႆမိူင်းၶႃႈၼေႃႈ တႃဝၼ်းဢွၵ်ႇၵၢင်ၼႆႉ မိူၼ်ၸိူင်ႉၼင်ႇ ဢူဝ်ႇမၢၼ်ႇၼႆႉ ၶူႇဝဵတ်ႉၼႆႉ ပႃႇရဵၼ်းၼႆႉ ဢီႇရၢၵ်ႈၼႆႉ ယဝ်ႉၵေႃႈ ၵျေႃႇတၼ်ႇၼႆႉ ၵႃႇတႃႇ ၶဝ်ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ သႃႇဢူႇတီႇဢႃႇရေႇပီႇ ယဝ်ႉၵေႃႈ UAE ၼေႃႈ မၼ်းတေမီးယူႇမွၵ်ႈ ၸဵတ်းပႅတ်ႇမိူင်းၼႆၶႃႈၼၼ်ႉၼေႃႈ။ မၼ်းတေမီးယူႇမွၵ်ႈၼၼ်ႉ ၶဝ်ၸိူဝ်းၼႆႉၵေႃႈ တေလႆႈၶဝ်ႈႁူမ်ႈယူးရူပ်ႉႁႂ်ႈလႆႈ ၶဝ်ၵေႃႈတေလႆႈမႃးၵႅတ်ႇၶႄပၢင်ႇလၢႆႇႁူမ်ႈမူတ်းတီႈၼႆႈ။ ၸင်ႇဝႃႈ ဢီႇရၢၼ်းၼၼ်ႉၵေႃႈ တေဢမ်ႇမီးတၢင်းလိူၵ်ႈၶႃႈ။ ပေႃးယူးရူပ်ႉၶဝ်ဝႃႈ ပေႃးမၼ်းယိုဝ်းယူးရူပ်ႉၵေႃႈ မၼ်းတေလႆႈၺႃးပၢင်တိုၵ်းႁွပ်ႈၼႃႈႁွပ်ႈလင်ၼေႃႈ။ တၢင်းၼိုင်ႈၵေႃႈ ဢမေႇရိၵၢၼ်ႇ တၢင်းၼိုင်ႈ ဢိတ်ႇသရေး ထႅင်ႈတၢင်းၼိုင်ႈၼႆႉ တႃဝၼ်းဢွၵ်ႇၵၢင်ၶဝ် ထႅင်ႈတၢင်းၼိုင်ႈ ယူးရူပ်ႉၼႆႉ ယင်းတေၺႃးပၢင်တိုၵ်းသီႇၽၢႆႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၶႄႇၵေႃႈႁူႉဝႃႈ ႁႂ်ႈပႃႇၵိတ်ႉသထၢၼ်ၼႆႉ ဢုပ်ႇႁႂ်ႈလႆႈၼႃႇ။ ဢၼ်တူဝ်ၼူဝ်ႉထရမ်ႉၶဝ်ယွၼ်းဝႆႉတႄႉၵေႃႈ ဢွၼ်တၢင်းသုတ်းၼႆႉ ပိုတ်ႇပၢင်ႇလၢႆႇႁေႃးမုတ်ႉၵွၼ်ႇ တီႈလိူဝ်မႃးဢုပ်ႇၵၼ်ထႅင်ႈၼႃႇ။ မိူဝ်ႈလဵဝ်ၼႆႉ ဢီႇရၢၼ်းၼၼ်ႉဝႃႈ ပၢင်ႇလၢႆႇႁေႃးမုတ်ႉၼႆႉ တေၶိုၼ်းယိုတ်းၶိုၼ်းၼေႃႈ။ ယွၼ်ႉပိူဝ်ႈ ဢိတ်ႇသရေးၼႆႉ မၼ်းယွမ်းၵိုတ်းပၢင်တိုၵ်းတေႃႇ ႁိတ်ႉပူႇလႃႉ။ ၵမ်းၼႆႉ ဢမေႇရိၵႃႇၼၼ်ႉဝႃႈ ၼႂ်းၶေႃႈတူၵ်းလူင်း ဢၼ်ႁဝ်းၵိုတ်းတိုၵ်းၵၼ်ၼႆႉ မၼ်းပႃးလႆႈလွင်ႈ မၼ်းပႃးလွင်ႈႁိတ်ႉပူႇလႃႉ။ ပေႃးဝႃႈ ၶႂ်ႈဢုပ်ႇၵၼ်ထႅင်ႈ ၶၵ်ႉတွၼ်ႈၼိုင်ႈၵေႃႈလႆႈယူႇ ၼႆၼၼ်ႉၶႃႈၼေႃႈ။ ဢိတ်ႇသရေးၵေႃႈလၢတ်ႈဝႃႈ ဢိတ်ႇသရေးၼႆႉ ယိုၼ်ႈပိူင်တၢႆဝႆႉဝႃႈ ႁဝ်းတေသူင်ႇတူဝ်တႅၼ်းႁဝ်းသေလႄႈ ဢုပ်ႇလူင်ပွင်ၸိုင်ႈလေႇပၼွၼ်ႇၵမ်းသိုဝ်ႈ ၼႃႇ။ ယဝ်ႉၵေႃႈ ႁႂ်ႈႁိတ်ႉပူႇလေႃးၼႆႉ ဝၢင်းၵွင်ႈၵၢင်ႇ ၼႃႇ။ ဢၼ်ၼၼ်ႉ ဢီႇရၢၼ်းၵေႃႈ တေဢမ်ႇႁၼ်လီၶႃႈၼႃႇ။ ပေႃးဝႃႈ ႁိတ်ႉပူႇလေႃး ဝၢင်းၵွင်ႈၵၢင်ႇၼႆ တူဝ်တႅၼ်းဢီႇရၢၼ်းၵေႃႈ ဢမ်ႇမီးဢႃႉ ၼႃႇ။ တႄႇဝႃႈ ဢီႇရၢၼ်းၼႆႉ မၼ်းတေလႆႈလိူၵ်ႈဢဝ် သွင်သဵၼ်ႈတၢင်းၵူၺ်း။ သဵၼ်ႈတၢင်းၼိုင်ႈၼႆႉ ၶိုၼ်းမီးဢမ်းၼၢတ်ႈၶိုၼ်းထႅင်ႈၵမ်း ၵူၺ်းၵႃႈဝႃႈ ၵိူင်းမႃးၸူးဢမေႇရိၵႃႇ ယဝ်ႉၵေႃႈ ၶၢၼ်းဢမ်းၼၢတ်ႈတေႃႇတႃဝၼ်းဢွၵ်ႇၵၢင် လႄႈ ၶၢၼ်းဢမ်းၼၢတ်ႈတေႃႇဢိတ်ႇသရေး။ ဢၼ်ၼၼ်ႉတႄႉ ပေႃးဝႃႈ ဢီႇရၢၼ်းၼႆႉ ယွမ်းတီႈၼၼ်ႈၼႆ ဢမေႇရိၵႃႇၼႆႉ မၼ်းတေယွမ်းဢဝ် ယွၼ်ႉပိူဝ်ႈ ဢမေႇရိၵႃႇၼႆႉ မၼ်းၶႂ်ႈပဵၼ်ပီႈယႂ်ႇပိူၼ်ႈ ၶႂ်ႈပဵၼ်မၢႆၼိုင်ႈၼႆ ပေႃးဝႃႈ မိူင်းလႂ်မိူင်းၼိုင်ႈ လႅပ်ႈၶႅင်မၼ်းၼႆ မၼ်းတေဢဝ်ထႅင်ႈမိူင်းၼိုင်ႈၼႆႉ မႃးပႂ်ႉလွၵ်ႇပႂ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ယူးရူပ်ႉၼႆႉ မိူဝ်ႈလဵဝ်ၼႆႉ လၢႆလၢႆမိူင်းၼႆႉ ဢမ်ႇႁၼ်လီၼိူဝ်ဢမေႇရိၵႃႇ ဢမ်ႇႁၼ်လီတူဝ်ႇၼႄႇထရမ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ သပဵၼ်ႇၼႆႉ ၸုၵ်းယူႇၽၢႆႇဢီႇရၢၼ်းပႅတ်ႈ မိူဝ်ႈလဵဝ်ၼႆႉၼႃႇ။ မိူၼ်ၸိူင်ႉၼင်ႇ သပဵၼ်ႇၼႆႉ မၼ်းဝႃႈႁိုဝ်လႃႇၼႆ တင်းယူးရူပ်ႉတင်းသဵင်ႈၼႆႉ ၶဝ်ပိၵ်ႉပႅတ်ႈ ၶဝ်ဝႃႈ ၵုင်းသုၼ်ၶႃႈၼေႃႈ၊ ၶဝ်ပိၵ်ႉပႅတ်ႈ ၽွင်းတၢင်ၼွၵ်ႈမိူင်း တေႃႇဢီႇရၢၼ်းဝႆႉ ၸူဝ်ႈၶၢဝ်း။ ၵမ်းၼႆႉ သပဵၼ်ႇၼႆႉ လၢတ်ႈဝႃႈ ဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ ပဵၼ်တူဝ်ၵေႃႇပၼ်ႁႃပၢင်တိုၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ သပဵၼ်ႇတေဢမ်ႇႁဵတ်းၸွမ်း၊ သပဵၼ်ႇၼႆႉ တေၶိုၼ်းၶဝ်ႈမႃး ႁူမ်ႈမိုဝ်းဢီႇရၢၼ်း ၼႃႇ၊ ဢမ်ႇၸႂ်ႈဝႃႈ တေမႃးႁူမ်ႈမိုဝ်းဢီႇရၢၼ်းသေတိုၵ်းၶႃႈၼႃႇ၊ ၵူၺ်းၵႃႈ ႁူမ်ႈမိုဝ်းလွင်ႈၵၢၼ် တၢင်းၵၢၼ်ၽွင်းၶဵဝ်တေႃႇၵၼ်ၼၼ်ႉၼႃႇၼေႃႈ၊ ၽွင်းတၢင်ၼွၵ်ႈမိူင်းတေႃႇၵၼ်။ သပဵၼ်ႇၼႆႉ တေၶိုၼ်းပိုတ်ႇဢွၼ်တၢင်းသုတ်းၶႃႈၼေႃႈ၊ ပိုတ်ႇၽွင်းတၢင်ၼႂ်းမိူင်းဢီႇရၢၼ်း။ တႄႇဝႃႈ ၵမ်းၼႆႉ မိူၼ်ၸိူင်ႉၼင်ႇ ၾရင်ႇသဵတ်ႈ ၵေႃႈဢမ်ႇပေႃးၶႂ်ႈၵႂႃႇၼႅဝ်းတၢင်းဢမေႇရိၵၢၼ်ႇတႄႉတႄႉၼႃႇ၊ တၢင်းၽၢႆႇၼႆႉ ၶဝ်ၶႂ်ႈသၢၼ်ၶတ်းၵၼ်ၸိူင်ႉၼႆ။ တႄႇဝႃႈ ပေႃးဝႃႈ ဢီႇရၢၼ်းၼႆႉ ဢမ်ႇႁူဝ်ၶႅင်ႁႅင်းၼႃႇတႄႉၵေႃႈ ဢီႇရၢၼ်းၼႆႉ တေလႆႈဢူၺ်းလီ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶိုၼ်းၶႃႈၼေႃႈ။ ယွၼ်ႉဝႃႈၼႆ ဢမေႇရိၵၢၼ်ႇၼႆႉ ပဝ်ႉမၢႆၶွင်မၼ်းၼႆႉ မၼ်းၶႂ်ႈလႅၵ်ႈလၢႆႈပိူင်ဢုပ်ႉပိူင်ႇ ၽွင်းငမ်းမိူင်းႁႂ်ႈလႆႈ ၶႂ်ႈယႃႉပႅတ်ႈၼိဝ်းၶလီးယႃး။ တီႈလိူဝ်ၼၼ်ႉ ဢမေႇရိၵၢၼ်ႇ ယိၼ်းလီတႃႇတေႁဵတ်းၵေႃႉဢီႇရၢၼ်း။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဢီႇရၢၼ်းၼႆႉ မၼ်းပဵၼ်မိူင်းယႂ်ႇၼေႃႈ၊ မၼ်းပဵၼ်ယုတ်ႉထသၢတ်ႈတၢင်းၵၢၼ်သိုၵ်းၸွမ်း ယဝ်ႉၵေႃႈ ပဵၼ်မိူင်းတီႈမီးၼမ်ႉမၼ်း ပဵၼ်မၢႆသၢမ်ၶွင်ၵမ်ႇၽႃႇ။ ဢမေႇရိၵၢၼ်ႇၼႆႉ ၶႂ်ႈမႃးႁဵတ်းၵေႃႉတူဝ်ၼႆႉ။ ၵူၺ်းၵႃႈ ဢီႇရၢၼ်းၼႆႉ သမ်ႉယွမ်းလႃးလႃးသေ သမ်ႉၵႂႃႇယွမ်းႁဵတ်းၵေႃႉရတ်ႉသျႃးလႄႈၶႄႇလႄႈ ပေႃးပဵၼ်ၸိူင်ႉၼၼ်လႄႈ မၼ်းမိူၼ်တင်းဝႃႈ ၵႂႃႇပၼ်ႁႅင်းၶႄႇလႄႈရတ်ႉသျႃးၼႆၵေႃႈ တေႁဵတ်းႁႂ်ႈဢမေႇရိၵၢၼ်ႇၼႆႉ တေ ၵမ်းလူး ပွၵ်ႈဝႆႉထႅင်ႈၵေႃႉၶႃႈၼၼ်ႉၼႃႇ။ မၼ်းတေႁဵတ်းႁႂ်ႈဢမေႇရိၵၢၼ်ႇၼႆႉ ပေႃးဝႃႈ ဢီႇရၢၼ်းယွမ်းၶႃႈၼေႃႈ၊ ပေႃးဝႃႈ ဢီႇရၢၼ်းၼႆႉ ယွမ်းပိၼ်ႇပၢႆႇလႅၵ်ႈလၢႆႈ ပိူင်ဢုပ်ႉပိူင်ႇၽွင်းငမ်းမိူင်း၊ ယႃႇပေၸႂ်ႉပိူင်သႃႇသၼႃႇ မႃးဢုပ်ႉပိူင်ႇမိူင်း၊ ႁႂ်ႈၸႂ်ႉပၵ်းပိူင်လၵ်းမိူင်းသေ ဢုပ်ႉပိူင်ႇမိူင်း။ ၵမ်းၼႆႉ ပရထႃးၼႃးထိပတီး တီႈတေၶိုၼ်ႈမႃးၼႆႉၵေႃႈ ႁႂ်ႈလိူၵ်ႈတင်ႈသေ လႆႈၶိုၼ်ႈမႃး ယႃႇပေလၵ်ႉတင်ႈၼေႃႈ။ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ ၶဝ်လၵ်ႉတင်ႈၵၼ်လႄႈၼႃႇ။ ယွၼ်ႉၼၼ်လႄႈ ဝႃႈၵမ်းၼႆႉ ဢမေႇရိၵၢၼ်ႇၼႆႉ မၼ်းယိူင်းဢၢၼ်းဢဝ်သွင်ၼႆႉ ပေႃးႁဵတ်းၸိူင်ႉၼၼ်ၼႆ ဢီႇရၢၼ်းၼႆႉ တေပဵၼ်မိူင်းတီႈဢၼ်ၵႅၼ်ႇၶႅင် ပဵၼ်ဢူၺ်းလီၶွင်ဢမေႇရိၵၢၼ်ႇထႅင်ႈမိူင်းၼိုင်ႈ သင်ဝႃႈမၼ်းယွမ်းၶႃႈၼေႃႈ။ ၼမ်ႉမၼ်းၼႆႉတႄႉ တၢင်းတႃဝၼ်းဢွၵ်ႇၵၢင်ၼႆႉ ဢမေႇရိၵၢၼ်ႇၼႆႉ တေသိုဝ်ႉ မိူၼ်ၸိူင်ႉၼင်ႇ ဝေႇၼေႇၸူၺ်းလႃးၼႆႉ တၢင်းဢီႇရၢၼ်းၼႆႉ ဢမေႇရိၵၢၼ်ႇၼႆႉ တေမႃးလႆႈၼမ်ႉမၼ်းတီႈၼႆႈၼႃႇ ယဝ်ႉၵေႃႈ လႆႈရႄႇထၢတ်ႈရႄႇဢိူတ်ႉတီႈၼႆႈ တေၵႅၼ်ႇၶႅင်တႄႉတႄႉၶႃႈ ဢမေႇရိၵၢၼ်ႇၼႆႉ။ သင်ၸိူဝ်ႉမၼ်းယွမ်းႁဵတ်းႁႂ်ႈ ဢီႇရၢၼ်းၼႆႉ ယွမ်းလႆႈၶႃႈၼေႃႈ။ ၵမ်းၼႆႉ ပေႃးဢီႇရၢၼ်းၼႆႉ ဢမ်ႇယွမ်းၵေႃႈ ဢမေႇရိၵၢၼ်ႇၵေႃႈ တေဢမ်ႇမီးတၢင်းလိူၵ်ႈ ၵေႃႈတေလႆႈထုပ်ႉဢီႇရၢၼ်းၼႆႉတႄႉၼႃႇ ပၼ်ဢိတ်ႇသရေးၼႆႉ ထုပ်ႉဢီႇရၢၼ်းၵေႃႈ တေဢူၼ်ႈဢွၼ်ႇၵႂႃႇႁင်းၵူၺ်းမၼ်း။ မိူၼ်ၸိူင်ႉၶႄႇ ရတ်ႉသျႃးၶဝ်ၼႆႉ ဢမ်ႇၸၢင်ႈမႃးၸွႆႈၶဝ်လႄႈ ပေႃးမႃးၸွႆႈၵေႃႈ မၼ်းၸွင်ႇၶိုၼ်းၸွႆႈလႄႈ ၶိုင်ႈၵွင်ႈၵၢင်ႇၼႆႉ တေႁႅင်းသိုၵ်းၶဝ်ႈမႃးၼႆႉ ဢမ်ႇၸၢင်ႈ။ ပေႃးႁႅင်းသိုၵ်းၶဝ်ႈမႃးၼႆႉ ပေႃးႁႅင်းသိုၵ်းၶဝ်ႈမႃးၼႆႉ မၼ်းတေလႆႈတိုၵ်းဢမေႇရိၵၢၼ်ႇၵမ်းသိုဝ်ႈၶႃႈၼေႃႈ ၼႃႇ။ မၼ်းၵေႃႈလႆႈတိုၵ်းပႃးဢိတ်ႇသရေးၸွမ်းၵေႃႈလႆႈၼႃႇ။ ယွၼ်ႉၼၼ်လႄႈ တွင်းဝႃႈ ၶႄႇလႄႈရတ်ႉသျႃးၼႆႉ ဢမ်ႇၸၢင်ႈၸႂ်ႉႁႅင်းသိုၵ်းၸွႆႈလႃးလႃး ပေႃးဝႃႈမၼ်းဢမ်ႇၸႂ်ႈမိူင်းဢၼ်တိတ်းၶဝ်ၼၼ်ႉၶႃႈၼေႃႈ။ ပေႃးဝႃႈပဵၼ်မိူင်းဢၼ်ၸပ်းတိတ်းၶဝ်တႄႉ ပေႃးဝႃႈယူႇလူႇတႅၵ်ႈၵၼ်ၼေႃႈ မိူၼ်ၸိူင်ႉၼင်ႇ ပႃႇၵိသထၢၼ်ႇ လႆႈတိုၵ်းၵၼ်သေ မိူင်းလႂ်မိူင်းၼိုင်ႈ ဢၼ်ၼၼ်ႉတႄႉ ၶႄႇၸၢင်ႈၸိမ်ယႃႉလႆႈယူႇ။ မိူၼ်ၸိူင်ႉၼင်ႇ ၵဝ်းလီၼိူဝ် မိူင်းလႂ်မိူင်းၼိုင်ႈ မႃးတိုၵ်းၵဝ်းလီၼိူဝ် ၶႄႇရတ်ႉသျႃးၸၢင်ႈၸွႆႈလႆႈယူႇ ယွၼ်ႉပိူဝ်ႈမၼ်းတိတ်းၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းမၢၼ်ႈ မိူင်းတုမ်တူႈၶႃႈၼႆႉ ၵေႃႈၶႄႇၵေႃႈၸၢင်ႈႁႅင်းသိုၵ်းၶဝ်ႈမႃးၸွႆႈ ယွၼ်ႉပိူဝ်ႈ မႁႃႇဢမ်းၼၢတ်ႈၼႆႉ ၶဝ်တေဝႆႉလမ်ႇလွင်ႈတီႈသုတ်းၼႆႉ မိူင်းတီႈဢၼ်ပဵၼ်မိူင်းၸပ်းၶဝ်ၼၼ်ႉ သမ်ႉမီးထႅင်ႈတၢင်ႇမိူင်းမႃးတင်ႈသိုၵ်းဝႆႉ ဢၼ်ၼၼ်ႉတႄႉ ၶဝ်တေဢမ်ႇယွမ်းႁပ်ႉလႆႈၼေႃႈ။ မိူၼ်ၸိူင်ႉၼင်ႇ ယူႇၶရဵၼ်းလႄႈ ရတ်ႉသျႃး ၵိူတ်ႇပဵၼ်ပၢင်တိုၵ်းၵၼ်မႃးၼႆႉၵေႃႈ ယွၼ်ႉပိူဝ်ႈ ယူႇၶရဵၼ်း တေၶဝ်ႈၵႂႃႇယူႇၼႂ်းယူးရူပ်ႉလႄႈ ၼႃႇတူဝ်ႇၼေႃႈ ယူႇၼႂ်းၼႃႇတူဝ်ႇၼႃႇၶႃႈၼေႃႈ။ ပေႃးယူႇၼႂ်းၼႃႇတူဝ်ႇၼႆႉၼႆ မိူင်းၵူႈမိူင်း မိူင်းဢၼ်ၸပ်းရတ်ႉသျႃး ဢၼ်ပဵၼ်ဢူၺ်းလီၶွင်ယူးရူပ်ႉ ဢၼ်ပဵၼ်ဢူၺ်းလီၶွင်ဢမေႇရိၵၢၼ်ႇၼၼ်ႉ မၼ်းပဵၼ်လုၵ်ႈၸုမ်းၼႃႇတူဝ်ႇပဵၼ်မူတ်းယဝ်ႉ။ ၵိုတ်းယူႇၶရဵၼ်းမိူင်းလဵဝ်။ ၵမ်းၼႆႉ ယူႇၶရဵၼ်းဝႃႈ တေၵျွၵ်ႉၶဝ်ႈမႃးၼႂ်းၼႃႇတူဝ်ႇ ပေႃးၼၼ်ၵေႃႈ ႁူဝ်ၼႃႇတူဝ်ႇၼႆႉ မႃးလွမ်ႉပႅတ်ႈတင်းမူတ်းယဝ်ႉ။ ဢဝ်ၵွင်ႈၼႆႉ ၸမ်ၶေႃးႁွႆယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းတိုၼ်းတေဢဝ်ယူႇၶရဵၼ်းၼႆႉ ပဵၼ်ႁူဝ်ၵၼ်ႈမၼ်း။ ၸင်ႇဝႃႈ ရတ်ႉသျႃးၵေႃႈ ၶဝ်ႈမႃးယိုတ်းယူႇၶရဵၼ်းၼၼ်ႉၶႃႈၼေႃႈ။ ၵေႃႈပႆႇယိုတ်းလႆႈသဵင်ႈၵေႃႈ ယိုတ်းလႆႈပဵၼ်မၢင်သုၼ်ႇ။ ဢိတ်ႇသရေးၼႆႉၵေႃႈ မိူၼ်ၼၼ်ၼႃႇ။ တီႈမိူင်းပႃႇလႅတ်ႉသတၢႆးၼႆႉ မၼ်းပဵၼ်ၽေးတေႃႇႁဝ်းဢိူဝ်ႈ။ ယွၼ်ႉပိူဝ်ႈဢဝ်ၵွင်ႈမႃးၸမ်ၶေႃးႁွႆဝႆႉဢႃႈ။ ယွၼ်ႉၼၼ်လႄႈ ႁဝ်းတေလႆႈယိုတ်းပႃႇလႅတ်ႉသတၢႆးၼႆႉ သုၼ်ႇၼိုင်ႈ ပိုၼ်ႉတီႈႁႃးမၢတ်ႉၼၼ်ႉၶႃႈၼေႃႈ။ ယဝ်ႉၵေႃႈ တေဢမ်ႇပၼ်ပႃႇလႅတ်ႉသတၢႆးၼႆႉ ပဵၼ်မိူင်းၵူၼ်းၶေႃလႆႈ။ ဢိတ်ႇသရေးၼၼ်ႉၵေႃႈ ၸႂ်ႉပၢင်တိုၵ်းၶၢဝ်းတၢင်း 2 ပီပၢႆ မိူဝ်ႈလဵဝ်ၵေႃႈ သိမ်းလႆႈပႃႇလႅတ်ႉသတၢႆးၼေႃႈ၊ သိမ်းလႆႈဢၼ်ပဵၼ် ဢၼ်ပဵၼ်ပိုၼ်ႉတီႈႁႃႇမၢတ်ႉၶဝ်ၼၼ်ႉၶႃႈၼေႃႈ၊ ဢမ်ႇၸႂ်ႈဝႃႈသိမ်းတင်းမိူင်းဢေႃႈၶႃႈ။ ဢဝ်ပဵၼ်ႁူဝ်ႉ ဢဝ် ပေႃးဝႃႈထႆးႁွင်ႉဝႃႈ ပရႃႉၵၼ်ႇၸူၼ်းၼၼ်ႉၶႃႈၼေႃႈ၊ ပဵၼ်ႁူဝ်ႉ ၼင်ႇႁိုဝ်ပိူၼ်ႈတေဢမ်ႇမႃးတိုၵ်းထိုင်ႁဝ်းလႆႈ။ ၵေႃႈလႆႈ မိူၼ်ၸိူင်ႉၼင်ႇ ႁဝ်းတေယုၵ်ႉၼိူဝ်တဵင်ထႅင်ႈ မိူၼ်ၸိူင်ႉၼင်ႇ မိူင်းမၢၼ်ႈ မိူင်းတုမ်တူႉၼႆႉ ဢမ်ႇမီးမိူင်းလႂ် ႁတ်းဢဝ်ႁႅင်းသိုၵ်းၶဝ်ႈမႃးတိုၵ်း။ ပေႃးဝႃႈၶဝ်ႈမႃးၼႆၵေႃႈ တေလႆႈၽွမ်ႉတႃႇတေတိုၵ်းၵၼ်တင်းၶႄႇၵမ်းသိုဝ်ႈ။ တႄႇဝႃႈ ႁဝ်းမႃးတူၺ်းၼႆႉ ၵူၼ်းမိူင်းတုမ်တူႉၼႆႉ ဢွၼ်ၵၼ်ယွၼ်းတၢင်းၸွႆႈထႅမ် ၸၢတ်ႈၸိုင်ႈလုမ်ႈၾႃႉ ယွၼ်းတၢင်းၸွႆႈထႅမ်ၵႂႃႇတီႈၵျႃႇပၢၼ်ႇ ယွၼ်းတၢင်းၸွႆႈထႅမ်ၵႂႃႇတီႈၵဝ်းလီတႂ်ႈ။ ဢမ်ႇမီးၽႂ်ႁတ်းဢဝ်ႁႅင်းသိုၵ်းၸွႆႈ ယဝ်ႉၵေႃႈ ဢမ်ႇမီးၽႂ်ႁတ်းသူင်ႇၶၢင်ႈၶိူင်ႈၼၵ်းၼၵ်း မႃးၸွႆႈတႄႉတႄႉ ယွၼ်ႉပိူဝ်ႈၼႆ ၵူဝ်လႆႈပဵၼ်ၽေးတေႃႇၶႄႇ ၵူဝ်လႆႈပဵၼ်ၽူႈၶဵၼ်တင်းၶႄႇလႄႈ ၵူဝ်လႆႈတိုၵ်းၵၼ်တင်းၶႄႇ။ ၼႆၵေႃႈ ပိူၼ်ႈၵေႃႈမႃးယုင်ႈ ပွႆႇႁႂ်ႈၶႄႇၼႆႉ တဝ်ဝၢၼ်ႈတဝ်မိူင်းႁဝ်းၶႃႈ ၼင်ႇဢၼ်ၵၢင်ၸႂ်ၶႂ်ႈႁဵတ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉ ၶႃႈယုၵ်ႉၼႄတူဝ်တႅၵ်ႈမၼ်း။ မိူၼ်ၸိူင်ႉၼင်ႇ လေႇပႃႇၼွၼ်ႇ ယဝ်ႉၵေႃႈ ပႃႇလႅတ်ႉသတၢႆး ဢၼ်ၼၼ်ႉၵေႃႈ ၸဝ်ႈဝႃႈ ဢိတ်ႇသရေးၶႃႈၼေႃႈ။ ဢၼ်ၼၼ်ႉ ၶႃႈတေယုၵ်ႉၼႄတူဝ်တႅၵ်ႈမၼ်း ၸဝ်ႈဝႃႈ ဢိတ်ႇသရေး။ ယွၼ်ႉၼၼ်လႄႈ ဢိတ်ႇသရေးၵေႃႈ တိုၼ်းဢမ်ႇပၼ်ႁႂ်ႈ ႁိတ်ႉပူႇလေႃးၼႆႉ ၵႅၼ်ႇၶႅင်သေ ပဵၼ်ၽေးတေႃႇမၼ်း ယဝ်ႉၵေႃႈ ဢမ်ႇပၼ်ႁႂ်ႈ ပႃႇလႅတ်ႉသတၢႆးၼႆႉ ပဵၼ်မိူင်းၵူၼ်းၶေႃ။ ဢၼ်ၼၼ်ႉ ၶႃႈယုၵ်ႉၼႄတူဝ်တႅၵ်ႈမၼ်းၶႃႈၼေႃႈ။ ၸင်ႇဝႃႈ ဢိတ်ႇသရေးၵေႃႈ ၸင်ႇဝႃႈ မီးသုၼ်ႇတိုၵ်းလႆႈတဵမ်တီႈတီႈၼႆႈၼႃႇ။ ၵေႃႈၼႆ ပေႃးဢီႇရၢၼ်းၶဝ်ႈမႃးၼႆၵေႃႈ ၽွမ်ႉမၢင်ႇၵႂႃႇဢီႇရၢၼ်း ဢိတ်ႇသရေးၵေႃႈ မၢင်ႇၸိူင်ႉၼၼ်။ ၵေႃႈၼႆ တင်းဢီႇရၢၼ်းလႄႈ တင်းဢိတ်ႇသရေးၼႆႉ တႄႉတႄႉၼႆႉ မိူင်းၶဝ်ၼႆႉ မၼ်းႁၢင်ႇၵၼ်ယူႇ မွၵ်ႈ 2000 လၵ်းၶႃႈ။ ၼႂ်း 2000 လၵ်းၼၼ်ႉ ဢီႇရၢၼ်းယိုဝ်းၶီႇပၼႃးဝုတ်ႉမႃးလႆႈယူႇ ၵူၺ်းၵႃႈ ဢမ်ႇၸၢင်ႈသူင်ႇႁႅင်းသိုၵ်းမႃး။ ၵေႃႈ ဢီႇရၢၼ်းၵေႃႈလႆႈၸႂ်ႉၶီႇပၼႃးဝုတ်ႉယိုဝ်းမႃး၊ ဢိတ်ႇသရေးၵေႃႈ ၸႂ်ႉၶိူင်ႈမိၼ် ၸႂ်ႉၶီႇပၼႃးဝုတ်ႉ ၶဵင်ႇယိုဝ်းတေႃႇၵၼ်။ ၵူၺ်းၵႃႈဝႃႈ ဢီႇရၢၼ်းသမ်ႉ ပၼ်ႁႅင်းႁႃႇမၢတ်ႉ ပၼ်ႁႅင်းႁူႇတီႇ ပၼ်ႁႅင်းႁိတ်ႉပူႇလေႃး ပၼ်ႁႅင်းဝႆႉသၢမ်ၸုမ်းသေလႄႈ ပႃးတင်းၸုမ်းယိပ်းၵွင်ႈၵၢင်ႇ သျီႇဢႃႇ ဢၼ်ယူႇဝႆႉၼႂ်းမိူင်းဢီႇရၢၵ်ႈ ဢၼ်ၼႆႉထႅင်ႈၸုမ်းၼိုင်ႈ မီးသီႇၸုမ်း ဢၼ်ဢီႇရၢၼ်းၼႆႉ ၵႂႃႇပၼ်ႁႅင်းသေလႄႈ ပဵၼ်ၽေးတေႃႇဢိတ်ႇသရေး။ ၸင်ႇဝႃႈ ဢၼ်ၼႆႉၵေႃႈ ဢိတ်ႇသရေးၵေႃႈ ၵႂႃႇထုပ်ႉပႅတ်ႈတင်းႁၼ်ၼေႃႈ။ ႁဝ်းၶႃႈယုၵ်ႉၼႄတႅၵ်ႈတီႈၼႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢီႇရၢၼ်းၼႆႉၵေႃႈ မိူၼ်ၵၼ်။ ဢီႇရၢၼ်းၼႆႉ မၼ်းယူႇ မၼ်းပဵၼ်တူဝ်ၵၢင် မၼ်းပဵၼ်မႁႃႇဢမ်းၼၢတ်ႈမိူင်းၼိုင်ႈ ၼႂ်းတႃဝၼ်းဢွၵ်ႇၵၢင်ၶႃႈၼေႃႈ။ ၼႂ်းတႃဝၼ်းဢွၵ်ႇၵၢင်ၼႆႉ မၼ်းတေမီးယူႇ သီႇမိူင်းဢဵၼ်ႁႅင်းယႂ်ႇ။ ၼႂ်းသီႇမိူင်းၼႆႉ ပႃးဢီႇရၢၼ်းဝႆႉမိူင်းၼိုင်ႈၶႃႈၼေႃႈ။ ၼိုင်ႈၼႆႉ ဢီႇရၢၼ်း၊ သွင်မႃးၼႆႉ ဢိတ်ႇသရေး၊ သၢမ်မႃးၼႆႉ သႃႇဢူႇ၊ သီႇမႃးၼႆႉ UAE။ မီးၶဝ်သီႇမိူင်း။ ၼႂ်းၶဝ်သီႇမိူင်းၼႆႉ ပေႃးဝႃႈမီးဢီႇရၢၼ်း ၶဝ်ၸိူဝ်းၼႆႉ တေဢမ်ႇထွမ်ႇဢမေႇရိၵၢၼ်ႇၼေႃႈ။ ၶဝ်ၸိူဝ်းၼႆႉ ၵႂႃႇႁူမ်ႈႁႅင်းၵၼ်သေလႄႈ တေၶၢၼ်းဢမ်းၼၢတ်ႈတေႃႇဢမေႇရိၵၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ် တေဝႃႈ ဢမေႇရိၵၢၼ်ႇၼႆႉ ၶႂ်ႈႁၵ်ႉသႃဝႆႉဢီႇရၢၼ်း၊ ၵူၺ်းၵႃႈ ဢီႇရၢၼ်းသမ်ႉ ႁူဝ်ၶႅင်ႁႅင်းၼႃႇလႃႈလႄႈ မၼ်းဢမ်ႇယွမ်းၼၼ်ႉၶႃႈၼေႃႈ။ ပေႃးဢမ်ႇယွမ်းၵေႃႈ တေဝႃႈ ပီႈၼိုင်ႈမႃးၵေႃႈယဝ်ႉ ႁဝ်းလူဝ်ႇႁဵတ်းၼိဝ်းၶလီးယႃး၊ ပဵၼ်ႁိုဝ်မႃးၵေႃႈယဝ်ႉ ႁဝ်းလူဝ်ႇတေႃႇသူႈ ႁႂ်ႈထိုင်တီႈသုတ်းဢႃႈ။ ၵေႃႈၼႆ တူဝ်ႇၼူဝ်ႉထရမ်ႉၵေႃႈ ဢဝ်ၶၢဝ်းယၢမ်းဝၼ်းယဝ်ႉဝၼ်း ၶၢႆႉၶၢဝ်းယၢမ်းပၼ်ၼႃႇၶႃႈၼေႃႈ၊ ၶၢႆႉၶၢဝ်းယၢမ်းပၼ် ၶၢႆႉႁႂ်ႈပၼ်တိုဝ်ႉတၢင်း တွၼ်ႈတႃႇဢီႇရၢၼ်းၼၼ်ႉ ပေႃးတေၶဝ်ႈမႃးဢုပ်ႇ။ ၵူၺ်းၵႃႈ ဢီႇရၢၼ်းၼႆႉ မၼ်းသမ်ႉ ဢွၵ်းဢဝ်မူႇသလိမ်ႇၼႆႉ မၼ်းမဵဝ်းႁူဝ်ၶႅင်ၼၼ်ႉၼႃႇၼေႃႈ။ ၶဝ်လႆႈပဵၼ်မူႇသလိမ်ႇမိူၼ်ၵၼ်ၼႆႉၵေႃႈ လၢႆလၢႆမိူင်း တင်းဢႃႇရၢပ်ႇၵၼ်ၼႆႉၶႃႈၼႃႇ။ ၵူၺ်းၵႃႈ ဢၼ်ပဵၼ်မူႇသလိမ်ႇ သျီႇဢႃႇၼႆႉ တေႁူဝ်ၶႅင်လိူဝ်ပိူၼ်ႈၼၼ်ႉၶႃႈၼေႃႈ။ ဢီႇရၢၼ်းၼႆႉ ပဵၼ်သျီႇဢႃႇ။ ၵေႃႈၼႆ မိူၼ်ၸိူင်ႉၼင်ႇ ၸုမ်းယိပ်းၵွင်ႈၵၢင်ႇ လၢႆလၢႆၸုမ်း ဢၼ်ၵႂႃႇၼႄတၢင်းသျီႇဢႃႇၵေႃႈ မႃးပၼ်ႁႅင်းဢီႇရၢၼ်းၼႃႇ၊ ဢီႇရၢၼ်းၵေႃႈ ပၼ်ႁႅင်းၶဝ် ၸိူဝ်းၼၼ်ႉၼႆၵေႃႈ ၵိူတ်ႇပဵၼ်ပၢင်တိုၵ်းၵၼ်မႃးၼၼ်ႉၶႃႈၼေႃႈ။ ယွၼ်ႉၼၼ် ၸင်ႇဝႃႈ ဢမေႇရိၵၢၼ်ႇၼႆႉ ပေႃးဝႃႈမၼ်းဢုပ်ႇလႆႈ ၼင်ႇဢၼ်တီႈမၼ်းၶႂ်ႈလႆႈတႄႉၵေႃႈ ဢီႇရၢၼ်းၼႆႉ ယႃႇပေလူမ်ႉၼႃႇ၊ တိုၼ်းပွႆႇႁႂ်ႈဢီႇရၢၼ်းလူမ်ႉ။ ၵူၺ်းၵႃႈ ဢီႇရၢၼ်းၼႆႉ လူဝ်ႇလႆႈႁဵတ်းၵေႃႉဢမေႇရိၵၢၼ်ႇ မိူၼ်ၸိူင်ႉၼင်ႇ ဢိတ်ႇသရေးၶဝ်ၼႆႉ မိူၼ်ၸိူင်ႉၼင်ႇ UAE ၶဝ်ၼႆႉ ယွၼ်ႉပိူဝ်ႈသင်ၼႆ ဝၼ်းမိူဝ်ႈၼႆႉ ယွၼ်ႉပိူဝ်ႈယူးရူပ်ႉၼႆႉ ၶႅင်ၶေႃးတေႃႇဢမေႇရိၵၢၼ်ႇၼေႃႈ။ မိူၼ်ၸိူင်ႉၼင်ႇ သပဵၼ်ႇ တီႈၶဝ်ဝႃႈၼေႃႈ၊ သပဵၼ်ႇ ယဝ်ႉၵေႃႈ ၾရင်ႇသဵတ်ႈ ဢၼ်ၶႅင်တေႃႇဢမေႇရိၵၢၼ်ႇၼႆႉၶႃႈၼႃႇ။ ၵမ်းၼႆႉ တေမီးထႅင်ႈ ဢၼ်ၼႆႉ ၶဝ်ႁွင်ႉ တႅၼ်းမၢၵ်ႉၼေႃႈ၊ ၶဝ်ၸိူဝ်းၼႆႉၵေႃႈ ၶႅင်တေႃႇဢမေႇရိၵၢၼ်ႇ။ ၸိူင်ႉဝႃႈ တီႈၶဝ်ၶႅင်တေႃႇဢမေႇရိၵၢၼ်ႇၼၼ်ႉၵေႃႈ မၼ်းလွင်ႈၶွင်လွင်ႈၵေႃႈ လုၵ်ႉတီႈဢမေႇရိၵၢၼ်ႇမႃးၼႆၵေႃႈ ဢမေႇရိၵၢၼ်ႇၼႆႉၵေႃႈ ၶႂ်ႈလႆႈၶွင်ၶဝ်ၼၼ်ႉၶႃႈၼႃႇၼေႃႈ။ ဢမ်ႇၸႂ်ႈၼင်ႇ တႅၼ်းမၢၵ်ႉၼႆႉၵေႃႈ ၶႂ်ႈလႆႈၵေႃႇၵိၼ်းလႅၼ်း။ ၵေႃႈ မၢင်တီႈၵေႃႈ မၢင်ၵုင်ႇ မၢင်ၸိူင်ႉ မႅၵ်ႉသီႇၵူဝ်ႇၵေႃႈ ၶႂ်ႈၵႂႃႇလႆႈ ဢၢင်ႇၼမ်ႉၶဝ်ၼၼ်ႉၶႃႈၼေႃႈ၊ ဢၢင်ႇဢဝ်မႅၵ်ႉသီႇၵူဝ်ႇၶဝ် ဢဝ်မႅၵ်ႉသီႇၵူဝ်ႇၶဝ်ၼေႃႈ ပဵၼ်ပၢင်ႇလၢႆႇၵေႃႈ ဢၼ်ၼၼ်ႉၵေႃႈ ဢမေႇရိၵၢၼ်ႇၶႂ်ႈၵႂႃႇဢဝ်။ ၵမ်းၼႆႉ ၶွင်ပႃႇၼႃးမႃး ဢၼ်ဝႃႈၼၼ်ႉၵေႃႈ မၼ်းၶႂ်ႈၵႂႃႇလႆႈ။ ဢၼ်ဝႃႈ တူဝ်ႇၼူဝ်ႉထရမ်ႉၼႆႉ မၼ်းပၢၼ်ႇၽိတ်းပိူၼ်ႈၵႂႃႇ ဢူၺ်းလီၶွင်မၼ်းၵေႃႈ ဝၼ်းမိူဝ်ႈၼႆႉၼႆႉ ယူးရူပ်ႉၶဝ် ၸင်ႇလႆႈလုၵ်ႉႁူဝ်ၶႅင်တေႃႇမၼ်း။ ၵမ်းၼႆႉ ပေႃးယူးရူပ်ႉၶဝ် လုၵ်ႉႁူဝ်ၶႅင်တေႃႇမၼ်းၼႆႉ မၼ်းသမ်ႉၶိုၼ်းတေမႃးပၼ်ႁႅင်း တႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ သႃႇဢူႇၶဝ် UAE ၶဝ် ၵႃႇတႃႇၶဝ် ၵျေႃႇတႅၼ်းၶဝ် ၸိူဝ်းၼႆႉ သမ်ႉၵူမ်ႈတေႃႇဢမေႇရိၵၢၼ်ႇၼေႃႈ။ ၵူႈဝၼ်းၼႆႉ ၶဝ်ၵူမ်ႈတေႃႇဢမေႇရိၵၢၼ်ႇ။ တီႈၶဝ်ၵူမ်ႈတေႃႇဢမေႇရိၵၢၼ်ႇၼၼ်ႉၵေႃႈ ယွၼ်ႉပိူဝ်ႈမီးဢီႇရၢၼ်း လႄႈ ၶဝ်ၸင်ႇၵွႆႈၵူမ်ႈတေႃႇဢမေႇရိၵၢၼ်ႇၵူၺ်း။ ပေႃးဝႃႈ ဢမ်ႇမီးဢီႇရၢၼ်းၼႆ ၶဝ်ၵေႃႈတေဢမ်ႇၵူဝ်ဢမေႇရိၵၢၼ်ႇ၊ ၶဝ်တေမႃးႁူမ်ႈမိုဝ်းၵၼ်ၼၼ်ႉလႄႈ ၶၢၼ်းဢမ်းၼၢတ်ႈတေႃႇဢမေႇရိၵၢၼ်ႇ။ ၸင်ႇဝႃႈ မႁႃႇဢမ်းၼၢတ်ႈၼိုင်ႈမိူင်းၼၼ်ႉ မၼ်းတႃႇတေၵုမ်းၵမ်လႆႈၵူႈမိူင်းမိူင်း ပေႃးတေၵူႈမိူင်း ပေႃးတေယွမ်းမၼ်းၼၼ်ႉၼႆႉ မၼ်းတေလႆႈဢဝ်မိူင်းၼိုင်ႈလႄႈမိူင်းၼိုင်ႈ လွၵ်ႇဝႆႉၼေႃႈ။ မိူၼ်ၸိူင်ႉၼင်ႇ ယူးရူပ်ႉၼႆႉ ၼင်ႇႁိုဝ်ယူးရူပ်ႉၶဝ် တေၵူဝ်ဢမေႇရိၵၢၼ်ႇၼၼ်ႉၼႆႉ ဢမေႇရိၵၢၼ်ႇၼႆႉ ပွႆႇဝႆႉရတ်ႉသျႃး။ ပဵၼ်ႁႃႈၸုမ်း ပဵၼ်ႁႃႈမိူင်း။ ၵမ်းၼႆႉ တႄႉဝႃႈ ဢိတ်ႇသရေး ဢမ်ႇလႆႈႁိုဝ်လႄႈ ႁႂ်ႈပေႃးၸၼ်ဢဝ်ဢမေႇရိၵၢၼ်ႇၶဝ်ႈမႃးၼႆႉ ပႅၼ်ႇၵျမိၼ်ႇ ၼေႇတၼ်ႇယႁူႇၼႆႉၵေႃႈ ၵႂႃႇဢုပ်ႇ ၸဝ်ႈသထေးလူင်ၼႂ်းမိူင်းဢမေႇရိၵၢၼ်ႇ ဢၼ်တီႈပဵၼ်ၸၢဝ်းယိဝ်းၼၼ်ႉၶႃႈၼေႃႈ။ လူဝ်ႇမၢင် ပဵၼ်ၶၢဝ်းယၢမ်းပွတ်း ႁဝ်းတေပေႉလႆႈၼႆ တူဝ်ႇၼူဝ်ႇထရမ်ႉၵေႃႈ ၸုမ်ႇၼၼ်ႉၶႃႈၼေႃႈ။ တူဝ်ႇၼူဝ်ႇထရမ်ႉၶဝ်ႈမႃး ပေႃးတူဝ်ႇၼူဝ်ႇထရမ်ႉၶဝ်ႈမႃး ဢမ်ႇၸၢင်ႈဢွၵ်ႇဢဝ်ၵေႃႈၼႆ မီးလီလႄႈ တူဝ်ႇၼူဝ်ႇထရမ်ႉ ဢမ်ႇၸၢင်ႈၵျွၵ်ႉဢွၵ်ႇလႃႇၼႆ ပေႃးမၼ်းၵျွၵ်ႉဢွၵ်ႇ ဢၼ်ၵၢၼ်ဢၼ်မၼ်းလူဝ်ႇႁဵတ်းၼၼ်ႉ ပႆႇယဝ်ႉ ပၢင်ႇလၢႆႇႁေႃးမုတ်ႉၵေႃႈ ပႆႇပိုတ်ႇလႆႈ ၵေႃႇၶၵ်ႉၵေႃႈ ပႆႇယိုတ်းလႆႈ။ ၵမ်းၼႆႉ ၶိူင်ႈမိၼ်ၵေႃႈ မႃးတူၵ်းၵႂႃႇ ၸဵတ်းပႅတ်ႇလမ်းဢႃႈ။ ၵမ်းၼႆႉ သိုၵ်းၵေႃႈ မႃးတၢႆၵႂႃႇ 13 14 ၵေႃႉ။ ၵမ်းၼႆႉ ပေႃးႁဵတ်းၼၼ်ၼႆ ၶိုၼ်းထွႆလင်ၶိုၼ်းၼႆ ဢမေႇရိၵၢၼ်ႇၼႆႉ ဢမ်ႇလႆႈသင်သေမဵဝ်း ပၢင်တိုၵ်း ပေႃးၵမ်းၼႆႉ ပေႃးမၼ်းထွႆၶႃႈၼေႃႈ။ ၵမ်းၼႆႉ ဢမ်ႇလႆႈသင်သေ ၵမ်းၼႆႉ တူဝ်ႇၼူဝ်ႇထရမ်ႉၼႆႉ တင်းၼႂ်း ဢၼ်ပဵၼ်ပႃႇတီႇတီႇမူဝ်ႇၶရႅတ်ႉၼႆႉ ဢၼ်ပဵၼ်ပႃႇတီႇလဵဝ်တင်း ပရထႃးၼႃးထိပေႃးတီး ၸူဝ်းပၢႆႇတဵၼ်ႇ လႄႈတင်း ပရၵ်ႉဢူဝ်ႇပႃးမႃး ၵေႃႉၵဝ်ႇၸိူဝ်းၼႆႉၶႃႈၼေႃႈ။ ၶဝ်ၸိူဝ်းၼႆႉ ပႂ်ႉယိုၼ်ႈဢဝ်တၢင်းၽိတ်းမၼ်းၼေႃႈၶႃႈ။ ၵမ်းၼႆႉ ၵူၼ်းမိူင်းလိူၵ်ႈပရထႃးၼႃးထိပေႃးတီး တူဝ်ႇၼူဝ်ႇထရမ်ႉ ၶိုၼ်ႈမႃးၼၼ်ႉၵေႃႈ မိူဝ်ႈမၼ်းပၼ်ၶေႃႈမၼ်ႈၵႅၼ်ႇ တီႈၵူၼ်းမိူင်းဢမေႇရိၵၢၼ်ႇ ဝႃႈႁိုဝ်လႃႇၼႆ မၼ်းလၢတ်ႈဝႃႈ မၼ်းတေပဵၼ်ၵူၼ်းၵေႃႉတေလႆႈသူးရၢင်းဝၼ်းၼူဝ်ႇပႄႇ သႃၶႃသၼ်ႇတိၽၢပ်ႈ။ သၼ်ႇတိၽၢပ်ႈၼႆႉ မၢႆထိုင်ဝႃႈ လွင်ႈငမ်းယဵၼ် လွင်ႈၵတ်းယဵၼ်။ မၼ်းၵေႃႈတေဢဝ်မႃးပၼ်လုမ်ႈၾႃႉ တေဢမ်ႇၵိူတ်ႇပၢင်တိုၵ်း ၼႂ်းၸၢတ်ႈပၢၼ်မၼ်း။ ၵမ်းၼႆႉ ရတ်ႉသျႃးၼႆႉၵေႃႈ ယူႇၶရဵၼ်း လႄႈ ရတ်ႉသျႃးၼႆႉ ၼႂ်းၶၢဝ်းတၢင်း 100 ဝၼ်းၼႆႉ တေႁဵတ်းႁႂ်ႈပၢင်တိုၵ်း ယူႇၶရဵၼ်း လႄႈ ရတ်ႉသျႃး ၵိုတ်းလူင်းၵႂႃႇ။ မၼ်းဝႃႈဝႆႉ ၵူႈမဵဝ်းမဵဝ်း။ ၵမ်းၼႆႉ ၵူၼ်းမိူင်းဢမေႇရိၵၢၼ်ႇၼႆႉ ႁၼ်ဝႃႈ ဢမေႇရိၵၢၼ်ႇၼႆႉ ၼင်ႇႁိုဝ်တေဢမ်ႇလႆႈဢဝ်ငိုၼ်းၵႂႃႇၸွႆႈၼႂ်းပၢင်တိုၵ်းပိူၼ်ႈတိၵ်းတိၵ်း၊ ၼင်ႇႁိုဝ်တေၸၢင်ႈဢဝ်ငိုၼ်းမႃးပူၵ်းပွင်ၸိုင်ႈမိူင်းဢမေႇရိၵၢၼ်ႇ ၵေႃႈဢွၼ်ၵၼ်လိူၵ်ႈ တူဝ်ႇၼူဝ်ႇထရမ်ႉ ၶိုၼ်ႈမႃး။ ၵမ်းၼႆႉ ပေႃးလိူၵ်ႈၶိုၼ်ႈမႃးၼႆ မၼ်းမႃးပိုတ်ႇပၢင်တိုၵ်း ၼေႃႈ မႃးပိုတ်ႇပၢင်တိုၵ်းတေႃႇဢီႇရၢၼ်ႇ။ ပိုတ်ႇပၢင်တိုၵ်းတေႃႇဢီႇရၢၼ်ႇၼႆႉ ၵမ်းၼႆႉ ၵမ်းၼႆႉ ပၢင်တိုၵ်းယူႇၶရဵၼ်းၵေႃႈ မၼ်းၵိုတ်းလႆႈ။ ႁဵတ်းၼၼ်လႄႈ သဵင်ဢၼ်တႃႇတေ သဵင်ၵၢင်ၸႂ် ဢၼ်ၵူၼ်းမိူင်းတေလိူၵ်ႈမၼ်းထႅင်ႈပွၵ်ႈၵမ်းသွင်ၼၼ်ႉ တူဝ်ႇၼူဝ်ႇထရမ်ႉၼၼ်ႉ တေဢမ်ႇမီးၵူၼ်းတေလိူၵ်ႈမၼ်း၊ မၼ်းတေဢမ်ႇပေႉလႆႈ။ မၼ်းၵေႃႈႁူႉတူဝ်ၼႆႉ တႄႉဝႃႈ တူဝ်ႇၼူဝ်ႇထရမ်ႉၼႆႉ ဢမ်ႇၸၢင်ႈထွႆၼေႃႈ။ တၢင်းၼိုင်ႈၼႆႉ ၵၢၼ်မိူင်းယူႇတၢင်းလင်။ ပေႃးထွႆၵႂႃႇပုပ်ႉၼႆ ထႅင်ႈၽၢႆႇၵေႃႈ တေယိုၼ်ႈထွတ်ႇထွၼ်ဢဝ်တၢင်းၽိတ်းမၼ်း ထွတ်ႇမၼ်း လိုပ်ႈမၼ်း ထွတ်ႇမၼ်းပႅတ်ႈ ယႃႇပေပဵၼ်ပရထႃးၼႃးထိပေႃးတီးၼႃႇ၊ ထွတ်ႇၼႂ်းသၽႃးၶႃႈၼေႃႈ၊ ထွတ်ႇၼႂ်းလုတ်ႉတေႃႇသၽႃးၶဝ်။ ၵမ်းၼႆႉ ပေႃးလိူၵ်ႈတင်ႈမႃးၼႆ မီးၵူၼ်းမိူင်းထႅင်ႈသုၼ်ႇၼိုင်ႈ ဢၼ်ယၢမ်ႈလိူၵ်ႈမၼ်းမႃး၊ ဢၼ်တိုၼ်းယၢမ်ႈလိူၵ်ႈမၼ်းၼႆႉၵေႃႈ တိုၼ်းတေဢမ်ႇလိူၵ်ႈဢဝ်၊ မၼ်းတေလိူၵ်ႈၽၢႆႇၼၼ်ႉယူႇၶႃႈၼေႃႈ။ ၵေႃႈၵၢၼ်ယၢမ်ႈလိူၵ်ႈမႃးၸိူဝ်းၼၼ်ႉၵေႃႈ တေဢမ်ႇႁၼ်လီၼိုင်ႈမႃးၼႆ တေဢမ်ႇလိူၵ်ႈမၼ်းၼၼ်ႉၼႃႇ။ ပေႃးဝႃႈ တၢင်းၼိုင်ႈတေၺႃးတၢင်းၽိတ်း တၢင်းၼိုင်ႈတေဢမ်ႇလႆႈမီးဢႃႇၼႃႇၶိုၼ်းထႅင်ႈ။ ဝႃႈ တူဝ်ႇၼူဝ်ႇထရမ်ႉၼႆႉ ထွႆလင်ဢမ်ႇလႆႈၼႃႇ၊ ၼႂ်းပၢင်တိုၵ်းပွၵ်ႈၵမ်းၼႆႉ ထွႆလင်ဢမ်ႇလႆႈ။ ၵမ်းၼႆႉ ပေႃးမၼ်းတေထွႆၼႆ မၼ်းတေလႆႈႁႂ်ႈဢီႇရၢၼ်းၼႆႉယွမ်းၵွၼ်ႇ။ ပေႃးဢီႇရၢၼ်းလႄႈ ဢမေႇရိၵၢၼ်ႇ တူၵ်းလူင်းၵၼ်လႆႈၼႆ ဢိတ်ႇသရေးလႄႈ ဢီႇရၢၼ်းၸိူဝ်းၼၼ်ႉတႄႉ မၼ်းပဵၼ်လွင်ႈၶွင်ၶဝ်ဢႃႈ။ ဢမေႇရိၵၢၼ်ႇၼႆႉ တေပွႆႇဝႆႉၼႆ ၵူၺ်းၵႃႈ ဢမေႇရိၵၢၼ်ႇၼႆႉ လူဝ်ႇလႆႈၽွၼ်းလီတင်းသွင်ၽၢႆႇ။ ပေႃးဝႃႈ ဢီႇရၢၼ်းလႄႈ ဢိတ်ႇသရေး မၢင်ႇၵၼ်ၼႆ ဢီႇရၢၼ်းၼႆႉ ႁႅင်းမၼ်းယႂ်ႇလိူဝ်ဢိတ်ႇသရေး။ ၵူၺ်းၵႃႈ ဢိတ်ႇသရေးသမ်ႉ ထႅၵ်ႉၼူဝ်ႇလူဝ်ႇၵျီႇမၼ်း ၶိူင်ႈလၢၵ်ႈၼၢၵ်ႈၵၼ် ၶိုတ်းၵၢပ်ႈမၼ်း ၼမ်လိူဝ်ဢီႇရၢၼ်း။ ၵမ်းၼႆႉ ပေႃးဢမေႇရိၵၢၼ်ႇ ဢမ်ႇၸွႆႈဢိတ်ႇသရေးၼႆ ဢိတ်ႇသရေးၼႆႉ တေထူပ်းတၢင်းယၢပ်ႇ။ တႄႇဝႃႈ ဢိတ်ႇသရေးၵေႃႈ တေလႆႈလႅၼ်ႈႁႃဢမေႇရိၵၢၼ်ႇ မိူၼ်ၵဝ်ႇဝႆႉ။ ၵမ်းၼႆႉ ဢီႇရၢၼ်းၵေႃႈ လႆႈၶိုၼ်းႁဵတ်းၵေႃႉဢမေႇရိၵၢၼ်ႇထႅင်ႈ။ တႄႇဝႃႈ ဢမေႇရိၵၢၼ်ႇၼႆႉ ပေႃးမၼ်းႁဵတ်းႁႂ်ႈဢီႇရၢၼ်း ယွမ်းမၼ်းလႆႈ မၼ်းတေလႆႈတင်းသွင်တႃၼေႃႈ၊ လႆႈသွင်တႃသၢမ်တႃၼႃႇၶႃႈၼေႃႈ။ တၢင်းၼိုင်ႈၼႆႉၵေႃႈ ပွႆႇႁႂ်ႈဢီႇရၢၼ်းၼႆႉ ၶိုၼ်းမႃးၶၢၼ်းဢမ်းၼၢတ်ႈတေႃႇ တႃဝၼ်းဢွၵ်ႇၵၢင်၊ ထႅင်ႈတၢင်းၼိုင်ႈ ၶၢၼ်းဢမ်းၼၢတ်ႈတေႃႇ ဢိတ်ႇသရေး။ ထႅင်ႈတၢင်းၼိုင်ႈ ၵူၼ်းမိူင်းၶွင်မၼ်းၵေႃႈ တေႁၼ်လီၼိူဝ်မၼ်း ဝႃႈမၼ်းႁဵတ်းလႆႈတႄႉ မၼ်းလႆႈၼမ်ႉမၼ်း မၼ်းလႆႈၵႅတ်ႉ မၼ်းလႆႈလေႇဢိူတ်ႉ မၼ်းလႆႈမႃးပွင်ၵၢၼ် ႁူမ်ႈၸွႆႈမိူင်းဢီႇရၢၼ်း။ ဢၼ်ၼႆႉၵေႃႈ ဢမေႇရိၵၢၼ်ႇ တူဝ်ႇၼူဝ်ႇထရမ်ႉၶဝ်ၼႆႉ တေလႆႈၽွၼ်းလီတင်းၼမ်တင်းလၢႆ ပေႃးၶဝ်ႁဵတ်းႁႂ်ႈဢီႇရၢၼ်းၼႆႉ ယွမ်းလႆႈၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉၵေႃႈ တိုၼ်းဢမ်ႇယွမ်း။ မၼ်း ဢီႇရၢၼ်းၼႆႉ လၢတ်ႈဝႃႈ ၼမ်ႉမၼ်းတဝ်ႈၼႆႉၵေႃႈ တိုၼ်းဢမ်ႇပၼ်ဢမေႇရိၵၢၼ်ႇဢဝ်ၵႂႃႇၼႆၼႃႇ။ ၼၼ်ႉတႄႉ မၼ်းပဵၼ်ၵႂၢမ်းလပ်ႉၼႆၶႃႈၼေႃႈ။ လွင်ႈတီႈမၼ်းတေၵိူတ်ႇၶိုၼ်ႈၸိူင်ႉႁိုဝ်ၵေႃႈ ႁဝ်းတေလႆႈသိုပ်ႇတူၺ်းၵႂႃႇထႅင်ႈၶႃႈၼေႃႈ။ တႄႇဝႃႈ တူဝ်ႇၼူဝ်ႇ ဢၼ်ပေႃးမႃးတူၺ်းဢီႇရၢၼ်းၶဝ်ၼႆႉ ၶဝ်ဝႃႈႁိုဝ်လႃႇၼႆ ဢမေႇရိၵၢၼ်ႇ ပိုၼ်ၽၢဝ်ႇၵိုတ်းပၢင်တိုၵ်း ၶၢဝ်းတၢင်းမိူဝ်ႈၸဝ်ႉၼႆႉ ဢမေႇရိၵၢၼ်ႇၼႆႉ ယွၼ်းဝႆႉယူႇ 45 ဝၼ်း။ ၵူၺ်းၵႃႈ ဢီႇရၢၼ်းၼႆႉ ဢမ်ႇယွမ်း မိူဝ်ႈၼၼ်ႉၶႃႈၼေႃႈ။ ၵမ်းၼႆႉ ႁဵတ်းမႃးၼႆႉ ပေႃးဢမ်ႇယွမ်းၵေႃႈ ဢမေႇရိၵၢၼ်ႇၼႆႉ တေမၢင်ႉတႄႉ ဢမ်ႇဝႃႈ ၶူဝ်ၶၢမ်ႈၼမ်ႉၼႆႉ ၶူဝ်ၶၢမ်ႈႁူၺ်ႈၶၢမ်ႈလွႆၼႆႉ ၶူဝ်ၶၢမ်ႈဝဵင်းတေႃႇဝဵင်း မိူင်းတေႃႇမိူင်းၼႆႉ ဢမေႇရိၵၢၼ်ႇ တေမၢင်ႉဝႆႉမူတ်း။ ႁူင်းၵႅတ်ႉ ႁူင်းၼမ်ႉမၼ်း သူမီးတီႈလႂ် မၢင်ႉဝႆႉမူတ်း။ ႁူင်းႁဵၼ်းၸၼ်ႉၸွမ် ဢၼ်သူတေႁဵတ်း ၵဵဝ်ႇၵပ်းၶိူင်ႈလၢၵ်ႈၼၢၵ်ႈသူတင်းလၢႆၸိူဝ်းၼၼ်ႉ ၵၢၼ်သိုၵ်းသူၸိူဝ်းၼၼ်ႉ ႁဝ်းတေမၢင်ႉဝႆႉသဵင်ႈသဵင်ႈ။ ႁူင်းၾႆးၾႃႉ ႁူင်းၼမ်ႉပပႃးၼေႃႈ ႁူင်းၼမ်ႉၵိၼ်ၼႆႉၶႃႈၼႃႇ ဢမေႇရိၵၢၼ်ႇတေမၢင်ႉသဵင်ႈသဵင်ႈၼႆႉ ၵိုတ်းဢဝ်ၶၢဝ်းယၢမ်းဢိတ်းဢွၼ်ႇၼႆႉၶႃႈၼႃႇ။ မိူၼ်ၸိူင်ႉဝႃႈ ပေႃးပူၼ်ႉတဵင်ႈၶိုၼ်းၵႂႃႇလႄႈ ဢီႇရၢၼ်းၼႆႉ ဢမ်ႇႁဵတ်းသင်ၼႆ ဢမေႇရိၵၢၼ်ႇတေမၢင်ႉဢဝ်ၼႆႉ။ ၵူၺ်းၵႃႈ မိူဝ်ႈၼၼ်ႉ မၼ်းသမ်ႉလိူင်ႇလႄႇ သမ်ႉမီးပႃႇၵိသထၢၼ်ၼႆႉ ထူဝ်းၽူင်းမႃး ဝႃႈဢီႇရၢၼ်းယွမ်းဢုပ်ႇဢဝ် ဢီႇရၢၼ်းယွမ်းၵိုတ်းပၢင်တိုၵ်းဢဝ်။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ႁၼ်လီၸွမ်းဢဝ် ယွမ်းၵိုတ်းပၢင်တိုၵ်းဢဝ် ၶၢဝ်းတၢင်း 2 ဢႃးတိတ်ႉ ၼၼ်ႉ မၼ်းလုၵ်ႉတီႈပႃႇၵိသထၢၼ်ၼႆႉမႃး ႁဵတ်းပဵၼ် ႁႂ်ႈမၼ်းၵိုတ်း။ ၵေႃႈၼႆ ပႃႇၵိသထၢၼ်ၼႆႉ မၼ်းမႃးသင်လႄႈ ပဵၼ်ၵၢင်လႄႈ ပေႃးလႆႈတေပဵၼ်တၢၼ်ႇၼႆလႃႇၼႆ ၶႄႇၶဝ်ၼႆႉ ၼုၼ်လင်ပႃႇၵိသထၢၼ်တဵမ်တီႈ။ ယွၼ်ႉပိူဝ်ႈပႃႇၵိသထၢၼ်ၼႆႉ မၼ်းၸႂ်ႈၶႃႈဝႃႈၼေႃႈ ပႃႇၵိသထၢၼ်ၼႆႉ မၼ်းလႆႈႁဵတ်းၵေႃႉမိူင်းယႂ်ႇလၢႆလၢႆ ဢမေႇရိၵၢၼ်ႇမၼ်းႁဵတ်းၵေႃႉဝႆႉၶႃႈ။ ၼၼ်ႉႁဵတ်းႁႂ်ႈလႄႈ မၼ်းႁဵတ်းႁႂ်ႈလႄႈ မၼ်းႁဵတ်းၵေႃႉဢမေႇရိၵၢၼ်ႇလႃႇ ပႃႇၵိသထၢၼ်ၼႆႉၼႆႉ တၢင်းၼိုင်ႈၼႆႉ မၼ်းမီးဝႆႉၸုမ်းတႃႇလီႇပၢၼ်ႇ တႃႇလီႇပၢၼ်ႇၼႆႉ ဢမေႇရိၵၢၼ်ႇၼၼ်ႉၼႆႉ ၶဝ်ဢမ်ႇမႅၼ်ႈၵၼ် မိူင်းဢႃႇၾၵၢၼ်ႇၼိသထၢၼ်ႇၼၼ်ႉၶႃႈၼေႃႈ။ ၸင်ႇလႆႈဝႃႈ မၼ်းၵေႃႈလႆႈႁဵတ်းၵေႃႉဢမေႇရိၵၢၼ်ႇဝႆႉ ပေႃးဝႃႈၵူဝ်ဢမေႇရိၵၢၼ်ႇၼၼ်ႉတဵၵ်းမၼ်း မၼ်းၵေႃႈႁဵတ်းၵေႃႉဝႆႉၶႄႇ ႁဵတ်းဢၼ်ၼႆႉ ပႃႇၵိသထၢၼ်ႇၼႆႉ မၼ်းၵေႃႈလဵၼ်ႈလၢႆမဵဝ်းၶႃႈၼေႃႈ။ ၸင်ႇထႅင်ႈတၢင်းၼိုင်ႈ မၼ်းပဵၼ်ၽူႈၶဵၼ်ၶွင်ဢိၼ်ႇတိယ ပေႃးမၼ်းပဵၼ်ၽူႈၶဵၼ်ၵၼ်တင်းဢိၼ်ႇတိယၼႆႉ ဢိၼ်ႇတိယလႄႈၶႄႇၼႆႉ မၼ်းပဵၼ်ၽူႈၶဵၼ်ၵၼ် မၼ်းၵေႃႈလႆႈမႃးႁဵတ်းၵေႃႉၵၼ်ဝႆႉ။ ထႅင်ႈတၢင်းၼိုင်ႈၵေႃႈ ႁဵတ်းၵေႃႉရတ်ႉသျႃးၼႆႉ ပႃႇၵိသထၢၼ်ႇၼႆႉ ႁဵတ်းၵေႃႉမႁႃႇဢမ်းၼၢတ်ႈလၢႆလၢႆၶႃႈ မၼ်းႁဵတ်းၼႆၶႃႈၼႃႇ။ ယွၼ်ႉပိူဝ်ႈ ပေႃးမီးၽေးၶဵၼ်တၢင်းၼႆ မၼ်းၵေႃႈတေၵိုင်ႇမႃးထႅင်ႈတၢင်းၼႃႇ။ ၵမ်းၼႆႉ တင်းပႃႇၵိသထၢၼ်ႇၼႆႉ တင်းဢီႇရၢၼ်ႇၼႆႉ မိူင်းၶဝ်ၸပ်းၵၼ် မိူင်းၶဝ်ၸပ်းၵၼ် ယွၼ်ႉမိူင်းၶဝ်ၸပ်းၵၼ်လႄႈ ပႃႇၵိသထၢၼ်ႇၼႆႉ ၸင်ႇလႆႈၶဝ်ႈမႃးတီႈၼႆႈ။ ၶႄႇၵေႃႈသမ်ႉၵူဝ်ဢီႇရၢၼ်ႇၼႆႉ လူမ်ႉလူင်းၵႂႃႇ။ ပေႃးၶႄႇၸႂ်ႉတေႃးသတိၵ်းတိၵ်း ၸႂ်ႉလွၵ်းလၢႆးၵႅမ်ႇတိၵ်းတိၵ်း မၢင်သႂ်ႇမၢင်သႂ်ႇ တၢင်းတႃဝၼ်းဢွၵ်ႇၵၢင်တိၵ်းတိၵ်း တၢင်းတႃဝၼ်းဢွၵ်ႇၵၢင်ၼႆႉ မိူၼ်ၸိူင်ႉၼင်ႇ သႃႇဢုၶဝ် UAE ၶဝ် ၵႃႇတႃႇၶဝ် ပႃႇရဵၼ်းၶဝ် ယဝ်ႉၵေႃႈ ၶူႇဝဵတ်ႉၶဝ်ၼေႃႈ ၶဝ်ၵေႃႈပိုၼ်ၽၢဝ်ႇဝႃႈ တေၸႂ်ႉႁႅင်းသိုၵ်းတေႃႇဢီႇရၢၼ်ႇ။ ၵမ်းၼႆႉ ၶႄႇၼႆႉၵေႃႈ သမ်ႉၵႂႃႇငူပ်ႉငီႉဝႆႉတီႈၼႆႈ ၼင်ႇႁိုဝ်ၶဝ်ၸိူဝ်းၼႆႉ တေဢမ်ႇၸၢင်ႈၶဝ်ႈမႃးၵိုတ်းပၢင် တေဢမ်ႇၸၢင်ႈႁႅင်းသိုၵ်းၶဝ်ႈမႃးတိုၵ်းတေႃႇဢီႇရၢၼ်ႇ။ ဢီႇရၢၼ်ႇတေဢမ်ႇလႆႈၵွႆၵႂႃႇလႄႈ ၶႄႇသမ်ႉ ပေႃးဝႃႈဢီႇရၢၼ်ႇၼႆႉ ၺႃးၵိၼ်ပၢင်တိုၵ်းၶွပ်ႈၼႃႈလႄႈ ၶႄႇၼႆႉ ဢမ်ႇဢဝ်ႁႅင်းသိုၵ်းၶဝ်ႈမႃးၸွႆႈၼႆ ဝၼ်းတၢင်းၼႃႈ ဢီႇရၢၼ်ႇၼႆႉသမ်ႉ တေဢမ်ႇဝႆႉၸႂ်ၶႄႇ။ ၸင်ႇလႆႈဝႃႈ ၶႄႇၼႆႉ ဝၢင်းၽႅၼ်ႁႂ်ႈပႃႇၵိသထၢၼ်ႇၼႆႉ ၶဝ်ႈမႃးငူပ်ႉငီႉဝႆႉ ယႃႇႁႂ်ႈဢီႇရၢၼ်ႇလူမ်ႉ ၵူၺ်းၵႃႈ ႁႂ်ႈဢီႇရၢၼ်ႇၼႆႉ ၵိုတ်းပၢင်တိုၵ်း။ ပေႃးမၼ်းတေတဵၵ်းဝႃႈ ႁႂ်ႈဢီႇရၢၼ်ႇၼႆႉ ၵိုတ်းလႆႈ ၵိုတ်းလႆႈၼႆ ပေႃးၶႄႇတဵၵ်းၼႆ ဢီႇရၢၼ်ႇၵေႃႈ တေဢမ်ႇဝႆႉၸႂ်ၶႄႇၶႃႈၵမ်းၼၼ်ႉ။ ပေႃးဢမ်ႇဝႆႉၸႂ်ၶႄႇၼႆ ၵမ်းလိုၼ်းသုတ်းမႃး ဢီႇရၢၼ်ႇလႄႈ ဢမေႇရိၵၢၼ်ႇၼၼ်ႉ တေဢုပ်ႇၵၼ်ငၢႆႈ။ ၸင်ႇလႆႈဝႃႈ ၶႄႇၼႆႉ မၼ်းၵေႃႈဝၢင်းၽႅၼ်ဝႆႉတူဝ်ၼႆႉၶႃႈၼေႃႈ။ တႄႇဝႃႈ ပေႃးၶဝ်ႈမႃးတူၺ်း မႁႃႇဢမ်းၼၢတ်ႈၼႆႉ မၼ်းဢမ်ႇမီးၽႂ်သိုဝ်ႈယူဝ်းတေႃႇၵၼ်ၶႃႈၼေႃႈ။ ပေႃးမႃးတူၺ်းၼႆႉ မိူၼ်ၸိူင်ႉၼင်ႇ ရတ်ႉသျႃး ဢမေႇရိၵၢၼ်ႇ